သႃႇထုၶႃႈ သႃႇထုၶႃႈ။ ၶႃႈၼပ်ႉယမ် ဝႆႈသႃ တမ်ႈတီႈ ၵုင်ႇၽြႃး တြႃး သင်ႇၶႃႇ ၵုင်ႇသြႃႇသမႃး ပေႃႈမႄႈၸဝ်ႈၵျေးၸူး ၽီၶူးၶဝ် ၶဝ်တင်းမူတ်းတင်းသဵင်ႈ ၵူႈၸဝ်ႈၵူႈတူၼ်ၵူႈပႃး သြႃႇသမႃး ၶူးမႃးၸၢၼ်ၶဝ် ၶဝ် ၸဵမ်သြႃႇၽီသြႃႇၵူၼ်း သြႃႇသွၼ်ပႁုသုတ ဢၼ်ၵတ်ႉလၢင်ႉၵျၢင်ႉတၢတ်ႈ ပိၵ်ႉၵေႇသုင်ပုင် ပႄႇတၢင်ႇလႄႇ ပုင်ႇသုၵ်ႉသုင်ၵျၢမ်း ဝိၼႄးငႃးၵျၢမ်း ဢၽိထမ်ႇမႃႇ ၶုၼ်ၼိၸိတ်ႉၵျၢမ်း ပိၸထမ်ႇမလေႃးၵ 84000 ၵျၢမ်း ၵႃႈပဵၼ်ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃ ၵျၢမ်းၵႃႇထႃႇ မၼ်ႇတြႃး သီဝိၸႃႇ ပတဝိၸႃႇ ဢၢင်ႈဝိၸႃႇ ၵႃႇထႃႇဝိၸႃႇ ၸဝ်ႈသၼ်ႇၺႃႇ လႆႈတင်းၵႃႈဝႃႈမႃးၸိူဝ်းၼႆႉ ၵူႈၸဝ်ႈၵူႈတူၼ်ၵူႈပႃး ၵႃႈပဵၼ်သြႃႇႁႃႇမႃႇၸီႇဝၵ ပၢၼ်ၽြႃးပဵၼ်ၸဝ်ႈ သြႃႇဢၼ်ယုတ်ႈယႃ ပၼ်ၵူၼ်း ပေႃးလႆႈၸိုၼ်ႈၸၢင်ႇပၢင်ႇႁၢႆ ၶႅၼ်းၵႂႃႇႁွင်ႉၽႂ်ႁွင်ႉမၼ်း ၵူႈၸဝ်ႈ ၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၼၼ်ႉ ၼႂ်းမိူဝ်ႈတၼ်းဝၼ်းၼႆႉ ၶိင်ႇၼႆႉယၢမ်းၼႆႉ တေႃႇထိုင်မႃးယၢမ်းလဵဝ်ၼႆႉၵေႃႈ ၸွမ်းၼင်ႇဢၼ်ပဵၼ် ၶူးသြႃႇၽီလႄႈသင် ဢၼ်ပဵၼ်ၶူးသြႃႇၵူၼ်းလႄႈသင် ဢၼ်ၶဝ်လႆႈႁပ်ႉဢဝ် ႁွင်းဢဝ်သေလႄႈၼႆႉ လႆႈပူႇၸေႃႇ ဢဝ်မွၵ်ႇယႃႈငိုၼ်း မွၵ်ႇယႃႈၶမ်း တမ်းတၢတ်ႈ တၢင်ႇၼိူဝ်ၽိူၼ်သေလႄႈ လႆႈႁပ်ႉတုင်းၶၢမ်ႇဢဝ် တႂ်ႈတိၼ်တႂ်ႈမိုဝ်းသူၸဝ်ႈ လႆႈလီတႂ်ႈတၵ်း လႆႈလၵ်းသူ တႂ်ႈတိၼ်သူၸဝ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ၼႆၵေႃႈ ၶႃႈႁဝ်း တေဢဝ်ဢၼ်ပဵၼ်မိုဝ်းၶႃႈ 10 ၼိဝ်ႉၼႆႉ ႁဵတ်းပဵၼ် လူင်မွၵ်ႇမူဝ်တူဝ်ၸႂ်ၶႃႈၼႆႉ ႁဵတ်းပဵၼ်သေ မွၵ်ႇယႃႈၶဝ်ႈတႅၵ်ႇၼႆႉ ၶုပ်ႉဝႆႈယေႃးသွၵ်ႇ ပၼ်ႇၵျႃးဝႆႈသႃၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈလႆႈမႃးၸွႆႈၵုမ်း ၸွႆႈထွၵ်ႈ ၸွႆႈမျွၵ်ႈ ၸွႆႈထႅမ်ပၼ် ႁႂ်ႈဢၼ်ၶၢတ်ႈပေႉၸဝ်ႈၶဝ် လႆႈမီးၵႂၢင်ႈယမ် လႆႈမီးၵႂၢမ်းၵႃႈ လႆႈမီးပၢၵ်ႇဝႃႈ ၵႂၢမ်းယမ် ၵတ်းယမ်ၼင်ႇၶမ်း ႁႂ်ႈပေႃးလႆႈလီၵျႃႉ သေလႄႈ ယုတ်းယႃပၼ်လႆႈ မိူၼ်ၼင်ႇၵႂၢင်ႈၼႆ မိူဝ်ႈတၼ်းဝၼ်းမိူဝ်ႈၼႆႉ ၶိင်ႇၼႆႉယၢမ်းၼႆႉ ၼင်ႇၵႃႈပဵၼ်ၵူၼ်းတင်းလၢႆ ၸဵတ်းလူၵ်ႈဝၼ်းပၢႆ 800 ႁူႉၼၼ်ႉ ၵူႈၸဝ်ႈၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈလီလႆႈၵျႃႉၵႂႃႇ ၵႃႈပဵၼ်လုၵ်ႈသိတ်ႇႁဝ်းၶဝ် လုၵ်ႈလၢၼ်ႁဝ်းၶဝ် ၼႂ်းမိူင်းထႆးလႄႈသင် ၼႂ်းမိူင်းလႃးလႄႈသင် ၼႂ်းမိူင်းပွၵ်ႉလႄႈသင် မိူင်းဝႃႉလႄႈသင် မိူင်းတႃႈၶီႈလဵၵ်းလႄႈသင် မိူင်းၶႄႇလႄႈသင် ၵႃႈပဵၼ်ပီႈၼွင်ႉႁဝ်းၶဝ် ၵူတ်ႉၶၢႆလႄႈသင် ၵႃႈပဵၼ်ပီႈၼွင်ႉႁဝ်းၶဝ် ထမ်ႇမမိတ်ႉသူၺ်ႇႁဝ်းၶဝ် ဝၢၼ်ႈႁႆးၸိူဝ်းၼႆႉလႄႈသင် ၵႃႈပဵၼ်ထမ်ႇမမိတ်ႉသူၺ်ႇႁဝ်းၶဝ် ဢၼ်ၼႂ်းဝဵင်းလႃႈသဵဝ်ႈၸိူဝ်းၼႆႉလႄႈသင် ၵႃႈပဵၼ်ထမ်ႇမမိတ်ႉသူၺ်ႇႁဝ်းၶဝ် ဝဵင်းမျႃႉဝတီႇၸိူဝ်းၼၼ်ႉလႄႈသင် ဢၼ်ပဵၼ်ထမ်ႇမမိတ်ႉသူၺ်ႇႁဝ်းၶဝ် ၵူႈတီႈၵူႈတၢင်း ၼမ်ႉၸၢင် ၶူဝ်လမ်ၸိူဝ်းၼႆႉလႄႈသင် ၼႂ်းမိူဝ်ႈတၼ်းဝၼ်းၼႆႉ ၶိင်ႇၼႆႉယၢမ်းၼႆႉ ဢၼ်ပဵၼ်မိတ်ႉသူၺ်ႇႁဝ်းၶဝ် ၵေးသီးၸိူဝ်းၼႆႉလႄႈသင် ဢၼ်လႆႈယွၼ်းတၢင်းၸွႆႈထႅမ်မႃးတီႈႁဝ်းပေႃႈသြႃႇ ၵႃႈပဵၼ်သြႃႇၽီသြႃႇၵူၼ်း တင်းမူတ်းတင်းသဵင်ႈ ဢၼ်ပဵၼ်ၽီၶူး ၶူးမႃးၸၢၼ် သြႃႇႁဝ်းပေႃႈသြႃႇၼၼ်ႉ ၶႃႈႁဝ်းတေၵျုၵ်ႈတေပဝ်ႇသေလႄႈ ႁဵတ်းပၼ်သူၸဝ်ႈၵႂႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ တေမႃးတၢင်ႇပၼ်သွင်ႇပၼ် တိၼ်တီႈၸႂ်တဵၼ်း ဢၼ်မီးယူႇ သိုဝ်ႈၼႃႈတၼ်းတႃႁဝ်းပေႃႈသြႃႇၼႆႉ လႄႈ သိုဝ်ႈၼႃႈတၼ်းတႃ ဢၼ်ပဵၼ်သြႃႇသမႃး ၶူးမႃးၸၢၼ်ႁဝ်းပေႃႈသြႃႇသေ ၼႆၵေႃႈ တိူင်ႇၵဝ်ႇပၼ် ၵတိသၸ်ႉၸႃႇ တီႈၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃးသေလႄႈ ၼႆ ၸွမ်းၼင်ႇဢၼ်ပဵၼ် လွင်ႈႁဵတ်းလွင်ႈသၢင်ႈၸိူဝ်းၼႆႉၼႆၵေႃႈ သင်တၢၼ်ႇၸဝ်ႈၶဝ်ၸွႆႈလႆႈၼႆၵေႃႈ ၶႅၼ်းတေႃႈႁႂ်ႈၸဝ်ႈၶဝ်ၸွႆႈထႅမ်ၶဝ် ၶဝ်ၵူႈၸဝ်ႈၵူႈတူၼ်ၵူႈပႃးတီႈၶႃႈ။ ၸွမ်းၼင်ႇဢၼ်ပဵၼ်ၽူဝ်ၽႂ်မေးမၼ်း ၽၢတ်ႇယၢၼ်ၵၼ်ၵႂႃႇလႄႈ တေလႆႈသမ်ႉၶႂ်ႈၶိုၼ်း ၶွႆႈၶိုၼ်းထူပ်းၶိုၼ်းၺႃးၵၼ်ၸိူဝ်းၼႆႉၼႆၵေႃႈ ဢၼ်ၼႆႉၶႃႈႁဝ်း ပဵၼ်သြႃႇၼႆၵေႃႈ ဢမ်ႇႁူႉဝႃႈ ၽႂ်ပဵၼ်လွင်ႈတႄႉ ၽႂ်ပဵၼ်လွင်ႈမၢၼ်ႇ ၽႂ်ပဵၼ်လွင်ႈၸိုဝ်ႈ ၽႂ်ပဵၼ်လွင်ႈၸႂ်ႈၼႆ။ ဢၼ်ၼႆႉ ပေႃးဝႃႈပိူၼ်ႈလႅၼ်ၶႃႈႁဝ်းၶဝ်ၼႆၵေႃႈ ၶႃႈႁဝ်းၶဝ်ၼႆၵေႃႈ ပဵၼ်လွင်ႈတၢင်း ဢၼ်လႆႈလႅၼ်ဝႆႉၼႆ။ ပေႃးဝႃႈပိူၼ်ႈလၢတ်ႈသိုဝ်ႈလၢတ်ႈမၢၼ်ႇၼႆ ၶႃႈႁဝ်းၶဝ်ၼႆၵေႃႈ ပဵၼ်လွင်ႈတၢင်းဢၼ်လၢတ်ႈသိုဝ်ႈလၢတ်ႈမၢၼ်ႇ ၸိူင်ႉၼၼ်ၵူၺ်းၶႃႈၼေႃႈ။ ဢၼ်ၼႆႉၼႆႉ ၵူၼ်းၵူႈၵူပ်ႉၵူႈၶူဝ်းၼင်ႇႁိုဝ် ၸိူဝ်းဢၼ်ပဵၼ်ၵူၼ်း ဢၼ်လၢတ်ႈမႃးၸိူဝ်းၼၼ်ႉ ပဵၼ်လွင်ႈသိုဝ်ႈလွင်ႈမၢၼ်ႇၼႆ ဢမ်ႇၸႂ်ႈလႄႈဝႃႈ လွင်ႈပႅတ်ႉလွင်ႈလႅၼ်ၶဝ် ပေႃးၼႆၸိုင် တၢၼ်ႇၸဝ်ႈၶဝ်ၸွႆႈလႆႈၼႆၵေႃႈ ႁႂ်ႈလႆႈၸွႆႈပၼ် ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈ။ ၵႃႇထႃႇၵဝ်ၶႃႈၼႆႉ ႁႂ်ႈမၼ်းပေႃးၵတ်း ၼင်ႇၶမ်းယမ်ၼင်ႇၵွင်ႉသေ ၸွႆႈထႅမ်လႆႈ ၵူၼ်းၵူႈၵေႃႉသေၵမ်းၶႃႈ။ ၸဵတ်းလူၵ်ႈဝၼ်းပၢႆ 800 ႁူႉ ဢၼ်လႆႈမီးတၢင်းယုမ်ႇယမ်သေ ၸူးမႃးတီႈၶႃႈၶဝ်ၼႆႉၼႆႉ ၶဝ်တႄႉ မႃးသၢင်ႈၸႂ်သေလႄႈၼႆႉ ၸွမ်းၼင်ႇဢၼ်ၶၢဝ်းယၢမ်းတႆးတႄႉၵေႃႈ မိူၼ်ၼင်ႇဢၼ်မတ်ႉမၼ်ႈပၼ်ပီႈၼွင်ႉၶဝ် ၶၢဝ်းတၢင်း 20 ဝၼ်း 20 ဝၼ်းၼၼ်ႉၶႃႈၼေႃႈ။ ပေႃးဝႃႈလိူဝ် 20 ဝၼ်းၵႂႃႇၼႆၵေႃႈ ႁဝ်းပေႃႈသြႃႇၵေႃႈ တေၽုၵ်ႇၽိူၼ်ၶူး ႁဵတ်းၼၼ်သေၼႆ မႃးသေ ဢမ်ႇမႃးသေၼႆၵေႃႈ ႁဝ်းပေႃႈသြႃႇၽုၵ်ႇၵွၼ်ႇၼေႃႈ။ ပေႃးဝႃႈလႆႈ 20 ဝၼ်းၼႆၼေႃႈ ၼႆႉတႄႉၵေႃႈ ပေႃးဝႃႈမီးတၢင်းယုမ်ႇယမ်ၼႆၵေႃႈ ၸင်ႇၵွႆႈၸူးႁဝ်းပေႃႈသြႃႇမႃးၼႆ။ ဢမ်ႇမီးတၢင်းယုမ်ႇယမ်ၼႆၵေႃႈ ဢမ်ႇလၢတ်ႈမႃး ဢမ်ႇၶွမ်ႇမႅၼ်ႉသင်မႃး ဢမ်ႇၸူးမႃးၼၼ်ႉၼႆ မၼ်းလီသေပိူၼ်ႈၼႆၶႃႈၼေႃႈ။ ၶႃႈၵေႃႈ ယွမ်းၼွမ်းယႂ်ႇၼမ်တီႈ ဢၼ်ပဵၼ်ထမ်ႇမမိတ်ႉသူၺ်ႇၶဝ် ၵူႈၵေႃႉၵိၼ်ၵူၼ်းယူႇၶႃႈ။